မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၸၢႆးသု ၽူႈဢွၼ်ႁူဝ်ၵူၼ်းၼုမ်ႇဝဵင်းပၢင်လူင် လႆႈႁပ်ႉသူးရၢင်းဝၼ်း ၸဝ်ႈသုၸၼ်ႇတီႇ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး ၸတ်းႁဵတ်းပွႆးလူင်းပၢင်သွၼ် ၽူႈဢွၼ်ႁူဝ်ၼၢင်းယိင်း။ ၽူႈသိုဝ်ႇၶၢဝ်ႇၶဝ်လၢတ်ႈဝႃႈ ထုၵ်ႇလီပၼ်သုၼ်ႇၽဵင်ႇပဵင်း တႃႇၶဝ်ႈဢဝ်ၶၢဝ်ႇ ၼႂ်းႁွင်ႈပၢင်ၵုမ်သၽႃးၸႄႈမိူင်းတႆး ၸိူဝ်းၼႆႉၶႃႈဢေႃႈ။ ၸၢႆးသု ႁူဝ်ၼႃႈၵူၼ်းၼုမ်ႇဝဵင်းပၢင်လူင် ၽူႈပိုၼ်ႉပွႆႇပုၼ်ႈလီသုၼ်ႇတူဝ်သေ တူင်ႉၼိုင်တႃႇၵူၼ်းၼုမ်ႇတႆးၼၼ်ႉ ထုၵ်ႇလိူၵ်ႈပဵၼ် ၽူႈတေလႆႈႁပ်ႉသူးရၢင်းဝၼ်း ၸဝ်ႈသုၸၼ်ႇတီႇ ၸဝ်ႈသုၸၼ်ႇတီႇ Leadership Award တွၼ်ႈတႃႇပီ 2016။ ဢေႃႈၶႃႈ ယိၼ်းဢဝ်ၵုင်ႇမုၼ် ယိၼ်းၸူမ်းဢေႃႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ တူၺ်းၼိူဝ် လွင်ႈတူင်ႉၼိုင်ႁဵတ်းသၢင်ႈ ၵၢၼ်တူင်ႇဝူင်းၵူၼ်း ၵၢၼ်ၵူၼ်းၼုမ်ႇ ၸိူဝ်းၼႆႉလႄႈ ၶဝ်မၵ်းမၼ်ႈပၼ်ႁႅင်းၼႆလႄႈ ပဵၼ်ဢၼ်ဢဝ်ၵုင်ႇမုၼ် ယိၼ်းၸူမ်းတႄႉတႄႉၶႃႈ။ တွၼ်ႈပၼ်သူးၼႆႉလႄႈ ပဵၼ်ၶၵ်ႉတွၼ်ႈၼိုင်ႈ ၼႂ်းတူင်ႇဝူင်းတႆးႁဝ်း ဢၼ်ယုၵ်ႉယွင်ႈပၼ်ႁႅင်းၵၼ်ၼႆၼေႃႈ။ ၵူၺ်းၵႃႈဝႃႈ ဝၢႆးသေလႆႈသူးၼႆႉၼႆတႄႉၵေႃႈ တေၸၢင်ႈဝႃႈႁိုဝ်ၶႃႈ ႁဝ်းၶႃႈဝႃႈ ၵၢၼ်ဢၼ်လူဝ်ႇႁဵတ်း လူဝ်ႇသၢင်ႈ ဢၼ်မုင်ႈမွင်းဝႆႉ လႄႈ တၢင်းယိူင်းဢၢၼ်း ဢၼ်မီးဝႆႉၸိူဝ်းၼၼ်ႉလႄႈ တိုၼ်းတေလႆႈသိုပ်ႇႁဵတ်းၵႂႃႇ ၵဵဝ်ႇၵပ်းၼႂ်းၵၢၼ်ၵူၼ်းၼုမ်ႇဝႃႈ ၵၢၼ်ပူၵ်းပွင်ပၢႆးပိင်ႇၺႃႇ ၸိူဝ်းၼႆႉၵႂႃႇ ၵႃႈႁဝ်းၶႃႈပဵၼ်လႆႈ ၼင်ႇႁႅင်းၶႃႈမီးၼၼ်ႉတႄႉၵေႃႈ တိုၼ်းတေသိုပ်ႇႁဵတ်းၵႂႃႇၶႃႈၼေႃႈ။ ႁဝ်းဝႃႈ လႆႈသူးၼႆႉၵေႃႈလီ ဢမ်ႇလႆႈၵေႃႈလီ ၼႆလႄႈ တိုၼ်းယိူင်းဢၢၼ်းၼႆႉႁဵတ်းမႃးၶႃႈ။ ၵေႃႇမတီႇၸုမ်းမွပ်ႈယိုၼ်ႈသူးရၢင်းဝၼ်း ၸဝ်ႈသုၸၼ်ႇတီႇ သူင်ႇလိၵ်ႈထိုင်ၸၢႆးသုဝႃႈ ၸၢႆးသုပဵၼ်ၵူၼ်းၼုမ်ႇ ၽူႈတူင်ႉတိုၼ်ႇၶတ်းၸႂ်တႃႇၵူၼ်းၼုမ်ႇမႃးတႃႇသေႇ။ မိူဝ်ႈၸတ်းႁဵတ်းပၢင်ၵုမ်လူင်ၵူၼ်းၼုမ်ႇ ၸၢဝ်းၶိူဝ်းပတ်းပိုၼ်ႉမိူင်းႁူမ်ႈတုမ် တီႈပၢင်လူင် မိူဝ်ႈႁၢင်လိူၼ်ၸူၼ်ႇလၢႆႇၼႆႉၵေႃႈ ၶဝ်ႈပႃးၼႂ်းၵေႃႇၵပ်းသၢၼ်သေ ၸွႆႈၶပ်ႉၶိုင်ႁၢင်ႈႁႅၼ်းပၼ် ပိူဝ်ႈတႃႇၵူၼ်းႁိမ်းၸမ်ႁဵင် ၸိူဝ်းမႃးၶဝ်ႈႁူမ်ႈပၢင်ၵုမ် ႁႂ်ႈပေႃးၶႅမ်ႉလႅပ်ႈ မီးလွင်ႈငၢႆႈလူမ်လႄႈ ၸင်ႇလႆႈယွင်ႈယေႃး။ သူးရၢင်းဝၼ်း ၸဝ်ႈသုၸၼ်ႇတီႇ ၸဝ်ႈသုၸၼ်ႇတီႇ Leadership Award ၼႆႉပဵၼ် ၸဝ်ႈၼၢင်းၶၢင်းႁူဝ် မႁႃႇတေႇဝီႇ ၸဝ်ႈၾႃႉလူင်မိူင်းသီႇပေႃႉ မွပ်ႈယိုၼ်ႈပၼ်မႃး ၸဵမ်မိူဝ်ႈ 2008။ မွပ်ႈယိုၼ်ႈပၼ်ၵူၼ်းၼုမ်ႇတႆး ၸိူဝ်းတူင်ႉၼိုင်ပိူဝ်ႈတႃႇၵူၼ်းတင်းၼမ် ၼိုင်ႈပီၼိုင်ႈၵေႃႉ။ ၸၢႆးသုၼႆႉပဵၼ် ၽူႈလႆႈႁပ်ႉသူးၵေႃႉထူၼ်ႈၵဝ်ႈၼႆၶႃႈဢေႃႈ။ ၸုမ်းၵပ်းသၢၼ်လွင်ႈၼၢင်းယိင်းတႆးသွၼ်း ၸတ်းႁဵတ်းပွႆးလူင်းပၢင်သွၼ် ၽူႈဢွၼ်ႁူဝ်ၼၢင်းယိင်း ၸုပ်ႈထီႉသီႇ။ ဢေႃႈ ဢၼ်ၶႃႈသူၼ်ၸႂ်ၼႆႉတႄႉ ဢၼ်ပဵၼ်သီႇတေႃးၼၼ်ႉၶႃႈၼေႃႈ။ သီႇတေႃးၼႆႉ တီႈမိူဝ်ႈဝၼ်းၼၼ်ႉ ပူၼ်ႉမႃး 30 ပီၼၼ်ႉၵေႃႈ ပေႃးမီးမႃးဢေႃႈၶႃႈၼေႃႈ။ ႁဝ်းဝႃႈႁဝ်းၶႃႈ ယႃႇပေဝႃႈ ၵူၼ်းႁဝ်းၶႃႈ ၼၢင်းယိင်းႁဝ်းၶႃႈ ႁူႉလႃႇ တေႃႇၵူၼ်းၼႂ်းမိူင်းႁဝ်း ၼႂ်းမိူင်းမၢၼ်ႈႁဝ်းၶႃႈၼႆႉၵေႃႈ ဢၼ်ၵူၼ်းဢၼ်ႁူႉၵေႃႈ ဢေႇၼႃႇတႄႉၶႃႈဢေႃႈ။ ၵွပ်ႈပိူဝ်ႈဝႃႈၼၼ်ၶႃႈၼေႃႈ ၶဝ်လၢတ်ႈၼႄ ႁႂ်ႈပေႃးပွင်ႇလႅင်းပၼ်ၶႃႈၼေႃႈ လွင်ႈဢၼ်ပဵၼ်သီႇတေႃးၼႆႉ တႃႇတေၵႄႈၶႄႁႄႉၵင်ႈၼၢင်းယိင်းႁဝ်းၼႆႉ မီးဝႆႉယူႇၼႆ ၶဝ်သမ်ႉလၢတ်ႈၼႄဢိတ်းႁဵတ်းဢိတ်းၶႃႈၼေႃႈ။ မိူင်းမၢၼ်ႈႁဝ်းၵေႃႈ လႆႈထူဝ်းလင်မႃးလႆႈယူႇၼႆ မီးလွင်ႈလၢတ်ႈၼႄ လွင်ႈပွင်ႇလႅင်းပၼ်ၸိူင်ႉၼၼ်လႄႈ ႁဝ်းၶႃႈၵေႃႈ ဢမ်ႇလႆႈႁူႉမႃးၶႃႈ။ ပေႃးႁဝ်းၶႃႈမႃးယူႇၵႃႈၼႆႉ မႃးႁဵၼ်းႁဵၼ်းၼႆၵေႃႈ ႁဝ်းၶႃႈၸင်ႇတေႁူႉဝႃႈ လွင်ႈတႃႇၼၢင်းယိင်းႁဝ်းၶႃႈၼႆႉ မီးလွင်ႈၵႅတ်ႇၶႄႁႄႉၵင်ႈယူႇၼႆ ႁဝ်းၶႃႈၵေႃႈလႆႈႁူႉမႃးၶႃႈ။ ပွႆးလူင်းပၢင်သွၼ် ၽူႈဢွၼ်ႁူဝ်ၼမ်းၵတ်ႉၼၢင်းယိင်း ၸတ်းႁဵတ်းမိူဝ်ႈဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ တီႈၵဵင်းမႂ်ႇ ၸိုင်ႈထႆး။ ပၢင်သွၼ်ၼမ်းၵတ်ႉၽူႈဢွၼ်ႁူဝ်ၼၢင်းယိင်းၼႆႉ တေပိုတ်ႇမိူဝ်ႈဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ တေႃႇထိုင်ဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ၶၢဝ်းတၢင်း 19 ဝၼ်း။ ၼၢင်းယိင်းတႆး 21 ၵေႃႉ ၼႂ်းမိူင်းတႆး မိူင်းမၢၼ်ႈပတ်းပိုၼ်ႉ 15 ၸႄႈဝဵင်း မႃးၶဝ်ႈလဵပ်ႈႁဵၼ်းၼႆၶႃႈဢေႃႈ။ ပေႃးပွၵ်ႈၵမ်းၼႆႉၼႆႉ ပဵၼ်ပွၵ်ႈၵမ်းထီႉသီႇယဝ်ႉၼႆၶႃႈဢေႃႈ။ ယိူင်းဢၢၼ်းၶႃႈၶဝ်တႄႉၵေႃႈ ၶႂ်ႈႁႂ်ႈၼၢင်းယိင်းၼုမ်ႇၼႂ်းမိူင်းတႆးၶႃႈၼေႃႈ တီႈပဵၼ်ၽူႈဢွၼ်ႁူဝ်ဝႆႉယူႇၼၼ်ႉယဝ်ႉ ႁႂ်ႈမႃးၽိူမ်ႉၼမ်းၵတ်ႉထႅင်ႈတၢင်းၼႆႉ ႁႂ်ႈၶဝ်ပေႃးလႆႈႁူႉဝႃႈ မိူင်းပိူၼ်ႈၼႆႉ ပိူၼ်ႈႁဵတ်းသၢင်ႈၸိူင်ႉႁိုဝ်ၶႃႈၼေႃႈ။ ယဝ်ႉၵေႃႈ လိူဝ်သေၼၼ်ႉဢမ်ႇၵႃး ႁႂ်ႈၶဝ်မႃးလႆႈလဵပ်ႈႁဵၼ်းပႃးတၢင်ႇႁူဝ်ၶေႃႈ တီႈမိူင်းႁဝ်း တီႈဢၼ်လႆႈလဵပ်ႈႁဵၼ်းၼၼ်ႉၶႃႈၼႃႇၼႆႉ တေၵဵဝ်ႇၵပ်းလွင်ႈသုၼ်ႇလႆႈသုၼ်ႇပဵၼ်ၼၢင်းယိင်းၶႃႈ သုၼ်ႇလႆႈသုၼ်ႇပဵၼ်ၵူၼ်း ယဝ်ႉၵေႃႈ ၵဵဝ်ႇၵပ်းလွင်ႈ constitution ၶႃႈၼေႃႈ ၵဵဝ်ႇၵပ်းလွင်ႈ federal ၶႃႈၼေႃႈ ယဝ်ႉၵဵဝ်ႇၵပ်းလွင်ႈၵၢၼ်ပူၵ်းပွင်မူႇဝၢၼ်ႈၼႆ ၸႃႉၵႂႃႇတီႈၼႆႈၼႆၶႃႈဢေႃႈ။ ပၢႆႈၽေးမႃးပဵၼ်မိူဝ်ႈလႂ်ယဝ်ႉၼႆၵေႃႈ တိုၼ်းပႆႇလႆႈလွတ်ႈတၢင်းပၢႆႈထႅင်ႈ ယင်းတူၵ်းလႆႈပၢႆႈယူႇ။ မိူၼ်ႁဝ်းၶႃႈ ၽူႈၽိုၵ်းယဝ်ႉၵၼ်ၼႆႉ ဢမ်ႇၶႂ်ႈႁႂ်ႈဝႃႈ ဢမ်ႇပဵၼ်ၵၢၼ်ၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈႁႂ်ႈၸုမ်းၶဝ်ၵေႃႈ ပဵၼ်ဢၼ်ၵူၼ်းတီႈ ႁၼ်မုင်ႈႁၼ် ၵူၼ်းဢၼ်တေဢွၼ်ႁူဝ်လႆႈႁႄလႄႈ တႃႇတေမိူဝ်းၸွႆႈထႅမ်ပၼ်မုၵ်ႉၸုမ်းၶဝ်လႆႈ ႁႄၼႂ်းတူင်ႇဝူင်းၵူၼ်းႁဝ်းလႆႈ ယွၼ်ႉၼၼ် ၶႂ်ႈႁႂ်ႈၶဝ်ၶတ်းလိူၵ်ႈမႃးၼႆ ၸိူင်ႉၼၼ် ၵေႃႈလႆႈၵပ်းသိုပ်ႇၵပ်းသၢၼ်လၢႆလၢႆၸုမ်းၶႃႈ။ ၵူၺ်းၵႃႈ မၢင်ၸုမ်းၵေႃႈ ၵွပ်ႈပိူဝ်ႈၵၢၼ်ၼမ်ႁႃႉသင်ႁႃႉၼႆၵေႃႈ တေဢမ်ႇပႆႇပေႃး ပႆႇလႆႈသင်ႇသူင်ႇတူဝ်တႅၼ်းမႃး ၸိူင်ႉၼႆၶႃႈၼေႃႈ။ တောင်းပွဲမှာ ကျမတို့တွေ စစ်ကြီး အမြန်ရပ်ပါစေ၊ စစ်ကြီး အမြန်ရပ်ပါစေ၊ စစ်ကြီး အမြန်ရပ်ပါစေလို့ သုံး ကျမတို့ ဒေသ ရောက်လို့ရှိရင် ကျမတို့မှာ ကျမတို့ ရှမ်းရဲ့ ထုံးစံ အရ ဆိုရင် ရွာမှာ မယ်ခိန် ဆိုလို့ရှိရင်လည်း မယ်ခိန်ခေါင်း၊ အပျို ဆိုရင်လည်း အပျိုခေါင်း တွေ ရှိတယ်။ တီႈထုင်ႉႁဝ်းၶႃႈယူႇတႄႉ ပေႃးပဵၼ်ၸုမ်းၼုမ်ႇသၢဝ်ၼႆၵေႃႈ တေမီးႁူဝ်သၢဝ်၊ ၵူၼ်းၼႂ်းဝၢၼ်ႈယုၵ်ႉၶဝ်ပဵၼ်ႁူဝ်သၢဝ်ၼႆသေတႃႉ ၶဝ်ၼႆႉဢမ်ႇပဵၼ်ၽူႈဢွၼ်ႁူဝ်လီ ယွၼ်ႉဝႃႈၶဝ်ၵေႃႈဢမ်ႇမီးတူဝ်ထူပ်း။ ၶႂ်ႈႁႂ်ႈၶဝ်ပဵၼ်ၽူႈဢွၼ်ႁူဝ်လီ ယွၼ်ႉၼၼ် တေၶဝ်ႈၸူးတူင်ႇဝူင်းႁိမ်းႁွမ်း ၸိူဝ်းဢၼ်မီးပိင်ႇၺႃႇ တေတိုၵ်းသူၼ်းႁႂ်ႈလုၵ်ႈဢွၼ်ႇၸိူဝ်းယဝ်ႉၸၼ်ႉၸွမ်ၼၼ်ႉ မႃးၶိုၼ်ႈပၢင်သွၼ်ပၼ်တၢင်းႁူႉၸိူင်ႉၼႆၼမ်ၼမ်။ တီႈဝၢၼ်ႈႁဝ်းၶႃႈၵေႃႈ တီႈၶႅၵ်ႇလီပၢင်ၸႃႉၼႆႉ ၶႃႈတေသပ်းလႅင်းၼႄဝႃႈ ၽူႈဢွၼ်ႁူဝ်လီဢၼ်ဝႃႈၼႆႉ မီးၼမ်ႉၵတ်ႉၸိူင်ႉႁိုဝ်၊ ၼင်ႇႁိုဝ်တၢင်းၸုမ်းတေၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈၶတ်းၸႂ် တေလႆႈႁဵတ်းၸိူင်ႉႁိုဝ်ၸိူဝ်းၼႆႉၶႃႈ။ လီဒါကောင်း တစ်ယောက်ရဲ့ အရည်အချင်းတွေက ဘာတွေ ရှိပါတယ်၊ ဘယ်လို စည်းရုံး ရမယ်၊ ဘယ်လို လုပ်ဆောင် ရမယ်၊ ကိုယ့်အသင်း တစ်ခုလုံး အောင်မြင်ဖို့ အတွက်က ဘယ်လို လုပ်ရမယ် ဆိုတာ သူတို့ကို ကျမ ရှင်းပြပေးမယ်။ အဲဒါကြောင့်မို့လို့ ကျမနဲ့ ဒါနဲ့ကတော့ မစိမ်းဘူးပေါ့၊ အမျိုးသမီးတွေအတွက်။ မႂ်ႇသုင်ၶႃႈ၊ သိုဝ်ႈၶႃႈႁဝ်း ၼၢင်းမေႇဢူးၶႃႈ၊ ယူႇတီႈဝဵင်းႁွင်ႈမၢင်လၢင်ၶႃႈ။ ဒီသင်တန်းမှာ သုံးပတ် တက်ရတယ်ရှင့်။ ဘာလို့လဲဆိုတော့ ပၢင်သွၼ်ၼႆႉ ႁိုင် 3 ဝူင်ႈ။ တီႈၾၢႆႇႁဝ်းၶႃႈယူႇၼႆႉ ပၢင်သွၼ်ၸိူင်ႉၼႆ ဢမ်ႇသူႈမီး။ ၶႃႈလႆႈၸႂ်တီႈသုတ်းတႄႉ လၢႆးၶဝ်ႁႃၵူၼ်းလူင်သေဢုပ်ႇလၢတ်ႈ။ ယွၼ်ႉသင်ၼႆ ဢၼ်ႁဝ်းၶႃႈၶႂ်ႈႁဵတ်းၶႂ်ႈသၢင်ႈၼႆႉ တေလႆႈတၢင်ႇလၢတ်ႈတီႈ ၵူၼ်းလူင်ႁဝ်းၶႃႈ မိူၼ်ၼင်ႇႁူဝ်ပဝ်ႈ ၽူႈၼမ်းၼႆႉၸိူဝ်းၼႆႉ။ သူတို့ ဆီကို ပြောမယ်ပေါ့၊ အဲ့လို ဆုံးဖြတ်တယ်ရှင့်။ မိူဝ်းၼႃႈမႃးထႅင်ႈ 3 ပီ တီႈထတ်းထတ်းၵၼ်ၵေႃႈ ႁဝ်းၶႃႈတေမီးၵႂႃႇတိၵ်းတိၵ်းၶႃႈ။ ၵူၺ်းၵႃႈဝႃႈ တေႁဵတ်းၼႂ်းမိူင်းႁႃႉ တေႁဵတ်းတီႈမိူင်းထႆးႁႃႉၼႆ ၼၼ်ႉတႄႉၵေႃႈ ပႆႇၸၢင်ႈဝႃႈၶႃႈၼေႃႈ။ ၵွပ်ႈပိူဝ်ႈယူႇတီႈငဝ်းလၢႆးထႅင်ႈၵမ်းၼိုင်ႈႁႄ မိူၼ်ၼင်ႇၼႂ်းမိူင်းၼႆႉၵေႃႈ ယူႇတီႈဝႃႈမၼ်းပိုတ်ႇမႃးၶႃႈႁိုဝ် မိူၼ်ၼင်ႇၵႂႃႇလဵပ်ႈႁဵၼ်းတီႈၼေႇပျီႇတေႃႇၵေႃႈလႆႈမႃးၼႆၵေႃႈ ၵေႃႈၼႂ်းႁၢမ်ႈၶိုၼ်းထႅင်ႈ လၢႆမူႇလၢႆၸုမ်းၼႂ်းမိူင်းမၢၼ်ႈၵေႃႈ ဝႃႈတီႈဝဵင်းတွၼ်ႈတူၼ်ႈတီးၼၼ်ႉၼႃႇၼေႃႈ ၵေႃႈႁၼ်ၶဝ်တူင်ႉတိုၼ်ႇမႃးလႆႈၼမ်ၼႆၵေႃႈ ဢၼ်ၼႆႉၵေႃႈ တေပဵၼ်ၼႃႈသူၼ်ၸႂ်ထႅင်ႈႁိုဝ်ၼႆ ၼႆတႄႉ တိုၵ်ႉၽွင်းလဵပ်ႈႁဵၼ်းယူႇၶႃႈ။ ဢၼ်လွင်ႈႁၢင်ႈႁႅၼ်းၼႆတႄႉ ၼိုင်ႈ တိုၼ်းဝႃႈပဵၼ်ၵူၼ်းတီႈဢွၼ်ႁဵတ်းဢွၼ်သၢင်ႈၼႂ်းတူင်ႇဝူင်းယူႇယဝ်ႉၼေႃႈ။ သွင်ၵေႃႈ မီးဝႆႉမုၵ်ႉၸုမ်း ယူႇၼႂ်းၸုမ်းၵူၼ်းၼုမ်ႇၵေႃႈလီ ယူႇၼႂ်းၸုမ်းသေၸုမ်းၸုမ်းၼၼ်ႉၼႃႇ ၼႂ်းတူင်ႇဝူင်း ပဵၼ်ဝႆႉၵူၼ်းၸိူင်ႉၼၼ်ၼၼ်ႉႁႄ သမ်ႉထႅင်ႈၵေႃႈ သူၼ်ၸႂ်လွင်ႈတႃႇတေၶႂ်ႈႁဵတ်းၵၢၼ်ၵူၼ်းတင်းၼမ်။ ဢၼ်ၸိူဝ်းၼႆႉၼႆႉၵေႃႈ လူဝ်ႇလႆႈဢုပ်ႇတွင်းၸုမ်းၸဝ်ႈၵဝ်ႇႁႄ သင်ဝႃႈတၢင်းၸုမ်းႁဝ်း မီးဝႃႈပၢင်သွၼ်ၼၼ်ႉၼႆႉ ႁဝ်းၶႃႈတေပိုၼ်လီဢွၵ်ႇဢႃႈ တေၵပ်းသိုပ်ႇၵႂႃႇၼႆႉၵေႃႈ လူဝ်ႇလႆႈဢဝ်တိုဝ်ႉတၢင်းၼၼ်ႉ လႆႈၵေႃႈ ၽႅဝ်မႃးဢေႃႈၶႃႈ ၵႃႈႁဝ်း။ ဢေႃႈၶႃႈ ဝူၼ်ႉဝႃႈ တွၼ်ႈတႃႇႁဝ်းၶႃႈၼႆႉ တေပဵၼ်ၽွၼ်းလီလႆႈတင်းၼမ်ၶႃႈ။ ၵွပ်ႈပိူဝ်ႈၶႃႈၶဝ်ၼႆႉ တေႃႇတီႈပုၼ်ႉၵေႃႈ ႁဝ်းၶႃႈမီးဝႆႉၵေႃႈ ၵပ်းသၢၼ်ၼၢင်းယိင်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ တီႈႁဝ်းၶႃႈႁပ်ႉၼၢင်းယိင်းၵူႈၸၢဝ်းၶိူဝ်းၶႃႈ ဝႃႈပဵၼ်ၼၢင်းယိင်း ႁဝ်းၶႃႈႁဵတ်းဝႆႉၵေႃႈ ၵပ်းသၢၼ်ၼၢင်းယိင်းၶႃႈဢေႃႈ။ တႄႉတီႈၼၼ်ႈၼႆႉ ႁဝ်းၶႃႈၵေႃႈ တေသိုပ်ႇၽႄႈလွင်ႈတၢင်းႁူႉတၢင်းႁၼ် ၸွမ်းၼင်ႇတၢၼ်ႇဢၼ်ႁဝ်းလႆႈမိူဝ်းလႄႈ ႁဝ်းၶႃႈတေၶတ်းၸႂ်ၽႄႈပၼ်ႁႂ်ႈလႆႈၶႃႈ။ ၼႂ်းပၢင်သွၼ်ပွၵ်ႈၵမ်းၼႆႉ မီးၼၢင်းယိင်းၼႂ်းမူႇၼႂ်းၸုမ်း ပွတ်းမိူင်းၶၢင် မိူင်းမွၵ်ႇ ပွတ်းၸႄႈၵႅင်း ႁူမ်ႈမၢၵ်ႇလၢင်း။ ၼႂ်းမိူင်းတႆးသမ်ႉ မီးသႅၼ်ဝီ သီႇပေႃႉ ၵျွၵ်ႉမႄး ပၢင်လူင် လွၵ်ႉၸွၵ်ႇ ၵဵင်းတုင် ၸိူဝ်းၼႆႉမႃးၶိုၼ်ႈႁွတ်ႈ။ တွၼ်ႈလိုၼ်းသုတ်း ၼႂ်းပွႆးလူင်းပၢင်ၼၼ်ႉ ၽူႈၶိုၼ်ႈႁွတ်ႈတင်းသဵင်ႈ ႁူမ်ႈၵၼ်တႆႈတဵၼ်း ယွၼ်းသူးႁႂ်ႈပၢင်တိုၵ်းၵူႈပိုၼ်ႉတီႈ ၼႂ်းမိူင်းႁူမ်ႈတုမ် ႁႂ်ႈၵိုတ်းယိုတ်းသေၵမ်းၼႆၶႃႈဢေႃႈ။ ၸုမ်းသိုဝ်ႇၶၢဝ်ႇ ၸိူဝ်းလွတ်ႈလႅဝ်းလၢႆလၢႆၸုမ်း တုၵ်းယွၼ်းႁႂ်ႈလႆႈသုၼ်ႇၶဝ်ႈဢဝ်ၶၢဝ်ႇ ၼႂ်းသၽႃးၸႄႈမိူင်းတႆးၼႆၶႃႈဢေႃႈ။ ပြင်ပ မီဒီယာတွေကျတော့ အဲ့လို လုပ်လို့မရဘူး ဖြစ်နေတယ်။ ဘယ်လိုဖြစ်လဲဆိုတော့ ဒီတဲလေးထဲမှာပေါ့နော်၊ အမိုးအကာမလုံတဲ့ တဲလေးထဲမှာ ဒီ TV လေးတစ်လုံး ချပြီးမှ ပြီးတဲ့ခါကျတော့ ဒီ ၸုမ်းၶၢဝ်ႇၸိူဝ်းလွတ်ႈလႅဝ်းၼႆႉ လႆႈယူႇတီႈသုမ်ႉဢွၼ်ႇဢိတ်း ဢၼ်တမ်းဝႆႉပၼ် ထီႇဝီႇ ၼိုင်ႈလုၵ်ႈသေ ဢဝ်ၶၢဝ်ႇ ယွၼ်ႉသွင်ပွၵ်ႈၵေႃႈဢမ်ႇလီ သဵင်ၵေႃႈဢမ်ႇၸႅင်ႈလႅင်း။ တွၼ်ႈတႃႇၵူၼ်းထၢႆႇငဝ်းႁၢင်ႈသဵင်ၼႆႉ ယၢပ်ႇၽိုတ်ႇတႄႉတႄႉၶႃႈ။ တႃႇတေလႆႈငဝ်းႁၢင်ႈသဵင်ၼႆႉ လႆႈထၢႆႇဢဝ်ထီႇဝီႇ ဢၼ်ၶဝ်တမ်းဝႆႉပၼ်ၼၼ်ႉၵူၺ်း။ ယွၼ်ႉသၢႆလႅင်းလႄႈ ထၢႆႇၸိူင်ႉႁိုဝ်ၵေႃႈဢမ်ႇၶႅမ်ႉ ယၢပ်ႇၽိုတ်ႇတႄႉတႄႉၶႃႈ။ ၸုမ်းသိုဝ်ႇၶၢဝ်ႇ လူင်ပွင်ၸိုင်ႈ မိူၼ်ၼင်ႇ ႁွင်ႈၵၢၼ်ၾၢႆႇပွင်ၶၢဝ်ႇလႄႈ ၵပ်းသိုပ်ႇတိတ်းတေႃႇၵူၼ်းမိူင်း၊ ႁွင်ႈၵၢၼ်ၶၢဝ်ႇ မျႃႉဝတီႇ MRTV လႄႈ သၵၢႆးၼႅတ်ႉ ၶဝ်တႄႉ မီးသုၼ်ႇၶဝ်ႈၼႂ်းႁွင်ႈပၢင်ၵုမ်သၽႃးသေ ဢဝ်ၶၢဝ်ႇ ထၢႆႇငဝ်းႁၢင်ႈသဵင် လႆႈလွတ်ႈလႅဝ်း။ ၵူၺ်းၵႃႈ ၸုမ်းၶၢဝ်ႇၸိူဝ်းလွတ်ႈလႅဝ်းတႄႉသမ်ႉ ဢမ်ႇပၼ်ၶဝ်ႈဢဝ်ၶၢဝ်ႇ ၼႂ်းႁွင်ႈပၢင်ၵုမ်သၽႃး။ ယွၼ်ႉၼၼ် ၸင်ႇလႆႈတုၵ်းယွၼ်းႁႂ်ႈလႆႈသုၼ်ႇၽဵင်ႇပဵင်း။ ပေႃးဝႃႈ သိုဝ်ႇၶၢဝ်ႇလူင်ပွင်ၸိုင်ႈ လႆႈၶႂၢင်ႉတႃႇဢဝ်ၶၢဝ်ႇၼႆၵေႃႈ သိုဝ်ႇၶၢဝ်ႇၸိူဝ်းလွတ်ႈလႅဝ်းၵေႃႈ ထုၵ်ႇလီပၼ်ၶႂၢင်ႉၶဝ်ႈဢဝ်ၶၢဝ်ႇယူႇ။ ပေႃးၶိုင်ႈၼိုင်ႈသမ်ႉ ၶဝ်ႈဢဝ်ၶၢဝ်ႇလႆႈယူႇ ထႅင်ႈၶိုင်ႈၼိုင်ႈသမ်ႉ ဢမ်ႇလႆႈၶဝ်ႈဢဝ်ၶၢဝ်ႇၼႆ ဢမ်ႇၽဵင်ႇပဵင်းၵၼ် ၼႆႉပဵၼ်လွင်ႈၸႅၵ်ႇၽႄဝႆႉၶႃႈဢေႃႈ။ သၽႃးတိူင်းလႄႈၸႄႈမိူင်း တၢင်ႇတီႈၵေႃႈ ပၼ်ၶႂၢင်ႉတႃႇတေၶဝ်ႈဢဝ်ၶၢဝ်ႇ ၼႂ်းႁွင်ႈပၢင်ၵုမ်ယူႇ။ တီႈသၽႃးမိူင်းတႆးၵေႃႈ ၶႂ်ႈႁႂ်ႈပဵၼ်ၼၼ် ႁႂ်ႈလႆႈၶဝ်ႈဢဝ်ၶၢဝ်ႇ ၽဵင်ႇၽဵင်ႇပဵင်းပဵင်းၵၼ်ၼႆၶႃႈ။ တညို့နယ် တတင်းဝိုင်ႈယူႇလူႉယႃႉၶျႅၼ်ႇၼႄႇ။ ဢူးၵျေႃႇတူႇသေႃႇ ၽူႈၸီႉသင်ႇ တႃႇရႅၵ်ႉတႃႇ လုမ်းသၽႃး လၢတ်ႈဝႃႈ သဵင်ၵူၼ်းမိူင်းၼႆႉ ပဵၼ်သဵင်သၽႃး၊ သဵင်သၽႃးၼႆႉ ပဵၼ်သဵင်ၵူၼ်းမိူင်းၼႆလႄႈ ၽွင်းတႅၼ်းသၽႃးၶဝ် တၢင်ႇလၢတ်ႈသင်ဢၼ်ဝႃႈၼၼ်ႉ ၶႂ်ႈႁႂ်ႈၵူၼ်းမိူင်းလႆႈႁူႉလႆႈငိၼ်းလႄႈ ၸင်ႇလႆႈပၼ်ၶႂၢင်ႉၸုမ်းၶၢဝ်ႇလူင်ပွင်ၸိုင်ႈၶဝ် တႃႇဢဝ်ၶၢဝ်ႇ ထၢႆႇငဝ်းႁၢင်ႈသဵင်။ ထႅင်ႈလွင်ႈၼိုင်ႈ သၽႃးၵေႃႈၵႅပ်ႈၼႃႇ၊ တီႈပဝ်ႇတႃႇၵူၼ်းတၢင်းၼွၵ်ႈမႃးလဵပ်ႈႁဵၼ်းၵေႃႈဢမ်ႇမီး။ လိူဝ်ၼၼ်ႉၵေႃႈ လႆႈပဵၼ်လွင်ႈသုၵ်ႉယုင်ႈၵိတ်ႇၶွင်ႈၸႂ်တႃႇၽွင်းတႅၼ်းသၽႃးၶဝ်။ ကျွန်တော်တို့ကတော့ ဖြစ်နိုင်တော့ တန်းတူပေါ့နော်။ အကုန်လုံးဝင်ရင်လည်း ပေးဝင်။ ပေႃးတေဢမ်ႇပၼ်ၶဝ်ႈဢဝ်ၶၢဝ်ႇ ၼႂ်းႁွင်ႈပၢင်ၵုမ်ၼႆၵေႃႈ ယႃႇပေပၼ်ၶဝ်ႈသေၸုမ်း။ ပေႃးပၼ်ၶဝ်ႈၼႆၵေႃႈ တေလႆႈပၼ်ၶဝ်ႈၵူႈၸုမ်း။ ၶႂ်ႈပဵၼ်ၸိူင်ႉၼႆၶႃႈ။ မိူၼ်ၼင်ႇ သၽႃးတိူင်းၸႄႈၵႅင်း သၽႃးမိူင်းရၶႅင်ႇ ၸိူဝ်းၼႆႉ ၵႅပ်ႈသေသၽႃးမိူင်းတႆးၵွၼ်ႇ။ ၵူၺ်းၵႃႈ ပၼ်ၶႂၢင်ႉတႃႇတေၶဝ်ႈဢဝ်ၶၢဝ်ႇယူႇ။ ယွၼ်ႉသၽႃးမိူင်းတႆးၵႅပ်ႈလႄႈ ဢမ်ႇပၼ်ၶဝ်ႈၼႆ ၶဝ်ပၼ်ၶေႃႈဢၢင်ႈၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ယွၼ်ႉၸၢၵ်ႈၶဝ်ဢမ်ႇပေႃးလီယဝ်ႉလႄႈ သဵင်ၵေႃႈဢမ်ႇပေႃးလီၼႆၵေႃႈဝႃႈ သၽႃးဢၼ်ၵႅပ်ႈသေၼႆႉ မီးတင်းၼမ် ၵူၺ်းၵႃႈပၼ်ၶဝ်ႈယူႇ။ ႁဝ်းၶႃႈတူၺ်းယွၼ်းတႄႉ ပၼ်ၶႂၢင်ႉတႃႇတေဢဝ်ၶၢဝ်ႇလူၺ်ႈယၢမ်းမွင်း မိူၼ်ၼင်ႇ 1 ၸူဝ်ႈမူင်းႁႃႉ ၶိုင်ႈၸူဝ်ႈမူင်းႁႃႉ ၸိူဝ်းၼႆႉ ဢၼ်ၼႆႉၵေႃႈ ႁဝ်းၶႃႈတူၺ်းယွၼ်းဝႆႉၶႃႈဢေႃႈ။ ဝီႇတီႇဢူဝ်ႇ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ႁဵတ်းဢွၵ်ႇမႃးၼႆႉ ၶဝ်ႈတူၺ်းလႆႈတီႈ ၾဵတ်ႉသ်ပုၵ်ႉ ၸိုဝ်ႈ ပၢင်လူင်ဝီႇတီႇဢူဝ်ႇ၊ ယူႇတုပ်ႉ ၸိုဝ်ႈမိူင်းလွႆသေ ဝႅပ်ႉသၢႆႉသမ်ႉပဵၼ် panglong.org ၼႆၶႃႈဢေႃႈ။ ပေႃးၶႂ်ႈပၼ်တၢင်းႁၼ်ထိုင်ၼႆ သူင်ႇမႃးလႆႈတီႈ ဢီးမေးလ် ၸိုဝ်ႈ shan@panglong.org ၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။